ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၶဝ် ၵူႈၵေႃႉ ၵူႈတီႈၵူႈလႅၼ်ၶႃႈၼေႃႈ။ ဢေႃႈၶႃႈ ၼႂ်းဝီႇတီႇဢူဝ်ႇတူဝ်ၼႆႉၶႃႈ ၼႂ်းဝီႇတီႇဢူဝ်ႇတူဝ်ၼႆႉၶႃႈၼေႃႈ တေမႃးသွၼ်ပၼ်လိၵ်ႈတႆးၶႃႈ။ သွၼ်ပၼ်ဝၼ်းလီဝၼ်းႁွတ်ႈၶႃႈၼေႃႈ။ မီးယၢမ်းတၼ်းၶိုၼ်းၼႃႇၵေႃႈ မႃးသွၼ်ၶိုၼ်းၼၼ်ႉၶႃႈၼေႃႈ။ ယဝ်ႉၵေႃႈ ယႃႇပေလိုမ်းပၼ်ႁႅင်းၵၼ် လႅၵ်ႉသျႄးၵေႃႈၵမ်းသွင်ၵမ်းၶႃႈၼေႃႈ။ ဢေႃႈၶႃႈ ထိုင်ၵၢၼ်သွၼ်မႆႉဢူပ်ႇၼႆၶႃႈၼေႃႈ။ သိုပ်ႇဢဝ်တီႈမၢႆ 6 ဢႃႇၶႃႈ။ ၺၢၼ်ႇထီႉသွင် ပ ၽႅတ်ႈ ၺူပ်၊ ၺၢၼ်ႇထီႉသွင် ပ ၽႅတ်ႈ ယၵ်း ၺူပ်ႇ၊ ၺၢၼ်ႇထီႉသွင် ပ ၽႅတ်ႈ ယၵ်းၸမ်ႈ ၺူပ်ႈ၊ ၺၢၼ်ႇထီႉသွင် ပ ၽႅတ်ႈ ယၵ်းၸမ်ႈ ၺူပ်ႊ၊ ၺၢၼ်ႇထီႉသွင် ပ ၽႅတ်ႈ ၸမ်ႈၼႃႈ ၺူပ်း၊ ၺၢၼ်ႇထီႉသွင် ပ ၽႅတ်ႈ ၸမ်ႈတႂ်ႈ ၺူပ်ႈ၊ ၺၢၼ်ႇထီႉသွင် ပ ၽႅတ်ႈ ယၵ်းၶိုၼ်ႈ ၺူပ်ႊ။ ၺူပ် ၺူပ်ႇ ၺူပ်ႈ ၺူပ်း ၺူပ်ႉ ၺူပ်ႊ။ မၢႆ 7 ၶႃႈၼေႃႈ။ တ ထီႉသွင် ပ ၽႅတ်ႈ တူပ်၊ တ ထီႉသွင် ပ ၽႅတ်ႈ ယၵ်း တူပ်ႇ၊ တ ထီႉသွင် ပ ၽႅတ်ႈ ယၵ်းၸမ်ႈ တူပ်ႈ၊ တ ထီႉသွင် ပ ၽႅတ်ႈ ၸမ်ႈၼႃႈ တူပ်း၊ တ ထီႉသွင် ပ ၽႅတ်ႈ ၸမ်ႈတႂ်ႈ တူပ်ႉ၊ တ ထီႉသွင် ပ ၽႅတ်ႈ ယၵ်းၶိုၼ်ႈ တူပ်ႊ။ တူပ် တူပ်ႇ တူပ်ႈ တူပ်း တူပ်ႉ တူပ်ႊ။ မၢႆ 8 ၶႃႈၼေႃႈ။ ထ ထီႉသွင် ပ ၽႅတ်ႈ ထူပ်၊ ထ ထီႉသွင် ပ ၽႅတ်ႈ ယၵ်း ထူပ်ႇ၊ ထ ထီႉသွင် ပ ၽႅတ်ႈ ယၵ်းၸမ်ႈ ထူပ်ႈ၊ ထ ထီႉသွင် ပ ၽႅတ်ႈ ၸမ်ႈၼႃႈ ထူပ်း၊ ထ ထီႉသွင် ပ ၽႅတ်ႈ ၸမ်ႈတႂ်ႈ ထူပ်ႉ၊ ထ ထီႉသွင် ပ ၽႅတ်ႈ ယၵ်းၶိုၼ်ႈ ထူပ်ႊ။ ထူပ် ထူပ်ႇ ထူပ်ႈ ထူပ်း ထူပ်ႉ ထူပ်ႊ။ မၢႆ 9 ၶႃႈၼေႃႈ။ ၼ ထီႉသွင် ပ ၽႅတ်ႈ ၼူပ်၊ ၼ ထီႉသွင် ပ ၽႅတ်ႈ ယၵ်း ၼူပ်ႇ၊ ၼ ထီႉသွင် ပ ၽႅတ်ႈ ယၵ်းၸမ်ႈ ၼူပ်ႈ၊ ၼ ထီႉသွင် ပ ၽႅတ်ႈ ၸမ်ႈၼႃႈ ၼူပ်း၊ ၼ ထီႉသွင် ပ ၽႅတ်ႈ ၸမ်ႈတႂ်ႈ ၼူပ်ႉ၊ ၼ ထီႉသွင် ပ ၽႅတ်ႈ ယၵ်းၶိုၼ်ႈ ၼူပ်ႊ။ ၼူပ် ၼူပ်ႇ ၼူပ်ႈ ၼူပ်း ၼူပ်ႉ ၼူပ်ႊ။ မၢႆ 10 ၶႃႈၼေႃႈ။ ပ ထီႉသွင် ပ ၽႅတ်ႈ ပူပ်၊ ပ ထီႉသွင် ပ ၽႅတ်ႈ ယၵ်း ပူပ်ႇ၊ ပ ထီႉသွင် ပ ၽႅတ်ႈ ယၵ်းၸမ်ႈ ပူပ်ႈ၊ ပ ထီႉသွင် ပ ၽႅတ်ႈ ၸမ်ႈၼႃႈ ပူပ်း၊ ပ ထီႉသွင် ပ ၽႅတ်ႈ ၸမ်ႈတႂ်ႈ ပူပ်ႉ၊ ပ ထီႉသွင် ပ ၽႅတ်ႈ ယၵ်းၶိုၼ်ႈ ပူပ်ႊ။ ပူပ် ပူပ်ႇ ပူပ်ႈ ပူပ်း ပူပ်ႉ ပူပ်ႊ။ ဢေႃႈၶႃႈ ဢၼ်ၼႆႉ လိုမ်းသႂ်ႇယၵ်းၶိုၼ်ႈၶႃႈၼေႃႈ။ ဢေႃႈၶႃႈ လူဢဝ်မၢႆ 6 တင်းၵမ်းၶႃႈၼေႃႈ။ ၺူပ် ၺူပ်ႇ ၺူပ်ႈ ၺူပ်း ၺူပ်ႉ ၺူပ်ႊ။ ၶေႃႈ 7 ၶႃႈ။ တူပ် တူပ်ႇ တူပ်ႈ တူပ်း တူပ်ႉ တူပ်ႊ။ ၶေႃႈ 8 ၶႃႈၼေႃႈ။ ထူပ် ထူပ်ႇ ထူပ်ႈ ထူပ်း ထူပ်ႉ ထူပ်ႊ။ ၶေႃႈ 9 ၶႃႈၼေႃႈ။ ၼူပ် ၼူပ်ႇ ၼူပ်ႈ ၼူပ်း ၼူပ်ႉ ၼူပ်ႊ။ မၢႆ 10 ၶႃႈ။ ပူပ် ပူပ်ႇ ပူပ်ႈ ပူပ်း ပူပ်ႉ ပူပ်ႊ။ ဢေႃႈၶႃႈ ယဝ်ႉၵေႃႈ ယႃႇပေလိုမ်းပၼ်ႁႅင်းၵၼ် တဵၵ်းသျႄးၵေႃႈၵမ်းသွင်ၵမ်းၶႃႈၼေႃႈ။ ယိၼ်းလီႁပ်ႉတွၼ်ႈ ၵူႈၵေႃႉၵူႈတီႈၵူႈလႅၼ်ၶႃႈ။ ၵေႃႉလႂ်တဵၵ်းသျႄးၶႃႈၼေႃႈ။ သူးတွင်းႁႂ်ႈတိုဝ်ႉထီႇ ၵူႈၵေႃႉၵူႈတီႈၵူႈလႅၼ်ၶႃႈၼေႃႈၶႃႈ။ ယဝ်ႉၵေႃႈ တီႈၼႂ်းၾဵတ်ႉပုၵ်ႉၵေႃႈမီးၶႃႈၼေႃႈ၊ တီႈၼႂ်းယူႇထုပ်ႉၵေႃႈမီးသွၼ်ပၼ်ၶႃႈ။ ၵေႃႉလႂ်မိူတ်ႈၵိုဝ်း တေလဵၼ်ႈၼႂ်းၾဵတ်ႉပုၵ်ႉၵေႃႈ တူၺ်းတၢင်းၾဵတ်ႉပုၵ်ႉၶႃႈၼေႃႈ၊ ၼႂ်းယူႇထုပ်ႉၵေႃႈမီးၶႃႈၼေႃႈ။ ၶဝ်ႈတူၺ်းတီႈၼႂ်းယူႇထုပ်ႉၶႃႈၼေႃႈ၊ တီႈႁဝ်းၶႃႈဢဝ်တၢင်ႇဝႆႉပၼ်ယူႇၶႃႈၼေႃႈၶႃႈ။ ယိၼ်းလီႁပ်ႉတွၼ်ႈ ၵူႈၵေႃႉၵူႈတီႈၵူႈလႅၼ်ၶႃႈၼေႃႈၶႃႈ။ မႂ်ႇသုင်ၵူႈၵေႃႉၶႃႈၼေႃႈၶႃႈ။